သႃႇၶႃႈ သႃႇမႃႇဝိသၼု သႃႇလူင်ပၢင်ႇၸဝ်ႈ ၵူႈၼူၼ်းႁဝ်း လႄႈ သင်ႇၶႃႇၼေႃႈ။ ၵေႃႈလႆႈတဵမ်လၢတ်ႈၼမ်ၼေႃႈ လၢတ်ႈၼမ်လၢတ်ႈဢိတ်းၼႆႉ ပႆထွမ်ႇတၵႃႇႁဝ်းၶဝ် ၵေႃႈ ပေႃးဝႃႈ ႁၼ်တၵႃႇႁဝ်းၶဝ်ၼႆႉၼႃႇ တႆးႁဝ်းၼႆႉ မီးလႆႈၵျၢင်ႉၵမ် လႆႈၶဝ်ႈၸႂ် လႆႈႁူႉၸႂ် လႆႈႁူႉထမ်းတြႃး ၸႅတ်ႈတြႃး မႅၼ်ႈတြႃး ဢၼတ်ႉတၼႆႉ ၵေႃႈၸူမ်းၼႃႇၼႃႇ ၸူမ်းထူၼ်ႈဝႃႈ ၵွပ်ႈၼႆ ပေႃးဝႃႈ မိူဝ်ႈၵူႈပွၵ်ႈ မိူဝ်ႈယူႇၸွမ်းပေႃႈမုၼ်ၼႆႉ ယဝ်ႉၵေႃႈ ပိုၼ်ၽႄႈထမ်းဢၼတ်ႉတၼႆႉ ၼႂ်းမိူင်းထႆးၼႆႉ ၵူၼ်းၼမ်ၸိူင်ႉၼႆၼႃႇ။ မိူဝ်ႈယူႇၸွမ်းပေႃႈမုၼ်ၼႆႉ ၵူၼ်းၼမ် 1 ပီၵေႃႈ မီးမွၵ်ႈ 30 ပၢႆၼႆႉ ပၢင်တြႃးဢႃႈ မီးၼမ်ၵူၺ်းၵူႈတီႈ ၵေႃႈ တင်းၽၢၵ်ႈၼိူဝ် ၽၢၵ်ႈၵၢင် ၵမ်ႈၼမ်ၼႆႉ ပဵၼ်သွင်တွၼ်ႈၼၼ်ႉၼႃႇ တင်းၵုင်းထဵပ်ႈၸိူဝ်းပုၼ်ႉ တင်းၶျူၼ်းပူႇရီႇၸိူဝ်းပုၼ်ႉၼႃႇ မီးၼႆ ၵူၺ်းၵႃႈ ႁဝ်းၵေႃႈ ဝူၼ်ႉၸႂ်လဵၵ်ႉယူႇ ဢိတ်းဢိတ်း ဝႃႈ တႆးႁဝ်းၼႆႉ လႆႈၸိမ်းၼမ်ႉဝၢၼ် ၼမ်ႉၸဵမ်း ၼမ်ႉမျၢတ်ႈ ၸင်ႇလႆႈတႄႉဝႃႈၼႆ။ တႄႉၵေႃႈ ပေႃးႁဝ်းမႃးႁၼ်ၸိူင်ႉၼႆၼႆ ပွင်ႇ ဢူဝ်း ၸူမ်းယႂ်ႇၸူမ်းလူင်ၼႃႇ ၸူမ်းယႂ်ႇၸူမ်းလူင်။ ပေႃႈမုၼ်ၼႆႉ မိူဝ်ႈၶဝ်ႈၸႂ်တြႃးသေ လႄႈ လုၵ်ႉၼိူဝ်လွႆသႅင်လူင်းမႃးၼႆႉ ယဝ်ႉၵေႃႈ မႃးပဵၼ်လသေႇလူးၼေႃႈ ၵျၢင်ႉၵမ်တြႃး လႆႈတြႃးၼႆႉၼႃႇ ယဝ်ႉၵေႃႈ လူင်းမႃးပဵၼ် ႁဵတ်းပဵၼ်မုၼ်ၸဝ်ႈၸိူင်ႉၼႆၼႃႇ ယဝ်ႉၵေႃႈ မႃးႁေႃးတြႃးၼႆႉ တီႈလႂ် တီႈဝၢၼ်ႈမၢၵ်ႇမွၵ်ႇၸၢမ် မၵ်းၶျွတ်ႈ ၼိုင်ႈဝႃႇ။ ယဝ်ႉၵေႃႈ ၵေႃႈၼႆ ပေႃးယဝ်ႉၼႆ ဢၼ်ဝႃႈ တေမိူဝ်းမိူင်းတႆးၼႆႉ တေမိူဝ်းပိုၼ်ၽႄႈသႃႇသၼႃႇ မိူဝ်းဢဝ် ပေႃႈမုၼ်ၼႆႉဝႃႈ ႁဝ်းတေလႆႈ ဢၼ်လီဢၼ်မျၢတ်ႈ ဢၼ်ၵျႃႉဢၼ်တွၼ်းၼႆႉ ႁဝ်းတေလႆႈပၼ်တိုၼ်းၸၢဝ်းႁဝ်းၼႆႉ ၸိူဝ်ႉၶိူဝ်းႁဝ်းၼႆႉ ပေႃႈမုၼ်ၸိူဝ်းၼၼ်ႉၼႃႇ ဝႃႈ ဢမ်ႇပွင်ႇဢမ်ႇၼင်ႈ တီႈၼင်ႈတြႃး တီႈၵျၢင်ႉၵမ်တြႃးမႃးတင်းၼမ်ၼႆႉ ဢမ်ႇႁူႉဢမ်ႇၶဝ်ႈၸႂ် ၵေႃႈတိုၵ်ႉႁဵတ်းယူႇတိၵ်းတိၵ်းၼႆႉ ႁဵတ်းလူၼႃႇဝႃႈၼႆၼႃႇ ပေႃႈမုၼ်ၼႆႉၼႃႇ တေပႆမိူဝ်း ၵူၺ်းၵႃႈ သမ်ႉမီးၼႆႉ ဢႃႇၸၢၼ်ႇဝီႇလႃႉၼၼ်ႉၼႃႇ မႃးထွမ်ႇယဝ်ႉၵေႃႈ ဢူဝ်း မၼ်းၸိူဝ်းၼႃႇ ၸိူဝ်းၼႃႇ သေၵေႃႈ ပၢင်းမႃးႁေႃးတြႃးတီႈၵဵင်းမႆႇ ယဝ်ႉၵေႃႈ သိုပ်ႇတီႈၵဵင်းမႆႇမႃး ပေႃႈမုၼ်ၵေႃႈ ဢမ်ႇပႆႇလႆႈမိူဝ်းမိူင်းထႆးၵွၼ်ႇၼႃႇ ၼႂ်းပိုၼ်းၽႄႈယူႇၼႂ်းမိူင်းထႆး ၼႂ်းမိူင်းထႆးတင်းႁိုင်ဢႃႈ ၸင်ႇၵွႆႈမိူဝ်းၸွႆႈပိတၵၢတ်ႈၼၼ်ႉၵူၺ်းၼႆ။ ဝၼ်းလင်မႃးၵေႃႈ ၸင်ႇၵွႆႈလႆႈမႃး ၸင်ႇၵွႆႈလႆႈမိူဝ်းၼႃႇ မိူဝ်းၸွႆႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ပေႃးဝႃႈမိူဝ်ႈၼႆႉၼႆႉ ၼင်ႇၸိူဝ်းဝႃႈ ပေႃႈမုၼ်မႃးႁၼ်ၼႆႉ ပေႃႈမုၼ်တေယွင်ႈယေႃးၼႆႉ ၸင်ႇၸႂ်သြႃႇလူင်ပၢင်ႇဢွၼ်ႁူဝ်ၼမ်းၼႃႈသေ တၵႃႇႁဝ်းၶဝ် ၸွႆႈထႅမ်ၵၼ် ၵူႈၵေႃႉၵူႈၵူၼ်းၼႆႉ တီႈဢၼ်ပဵၼ်ၵဝ်ႉပဵၼ်ငဝ်းၼေႃႈ ၵေႃႈဢမ်ႇႁူႉၸၵ်းတင်းမူတ်းၵေႃႈ ယဝ်ႉၵေႃႈ တၵႃႇႁဝ်းၶဝ် တီႈမႃးၼင်ႈတြႃးတင်းၸိူဝ်းၼၼ်ႉၼႆႉ ပေႃးပေႃႈမုၼ်ႁၼ် ပေႃႈမုၼ်ႁူႉၼႆႉ တေၸူမ်း ဢူဝ်း ၼႆႉ တီႈၶႂ်ႈႁဵတ်းၶႂ်ႈသၢင်ႈၼႆႉ ၶႂ်ႈပၼ်ပီႈၼွင်ႉတိုၼ်းၸၢဝ်းၸဝ်ႈၵဝ်ႇၼႆႉ တီႈဝႃႈ ၵူၼ်းၸမ်သႃႇသၼႃႇတႄႉတႄႉဝႃႈ ႁၵ်ႉသႃႇသၼႃႇတႄႉတႄႉဝႃႈ ၵူၺ်းၵႃႈ ဢမ်ႇလႆႈၶဝ်ႈထိုင်သႃႇသၼႃႇၼႆႉ ၵေႃႈဝႃႈ ပေႃႈမုၼ်ၼႆႉ ႁဵတ်းမႃးမိူၼ်ႁဝ်းၼႆႉၼႃႇၼေႃႈ ႁဵတ်းမႃးဢွၼ်တၢင်းပိူၼ်ႈ ယဝ်ႉၵေႃႈ ဢမ်ႇလႆႈၸိမ်းၼမ်ႉဝၢၼ်ၼမ်ႉၸဵမ်းၼႆႉ ၸွမ်းၼၼ်ႉၶႃႈဝႃႈ ယုၵ်ႉယွင်ႈထိုင် တၵႃႇႁဝ်းၶဝ် တီႈပဵၼ်ၵဝ်ႉပဵၼ်ငဝ်း လူႇတီႈလိၼ် ယဝ်ႉၸွႆႈထႅမ်ၵူႈၸိူဝ်ႉၵူႈလွင်ႈ ဢွၼ်ၵၼ်ႁဵတ်းသၢင်ႈ ယဝ်ႉၵေႃႈ တင်းၸဝ်ႈသြႃႇလူင်ပၢင်ႇ တီႈၸွႆႈ ဢွၼ်ႁူဝ်ၼမ်းၼႃႈ ၽၢႆႇသင်ႇၶႃႇသေလႄႈၼႆႉ လႆႈဢွၼ်ႁူဝ်တူဝ်ၼႃႈတၵႃႇႁဝ်းၶဝ် ပိုတ်ႇပၢင်တြႃးမႃး တေႃႇထိုင်မိူဝ်ႈလဵဝ်ၵေႃႈ ပဵၼ် 17 ပွၵ်ႈယဝ်ႉၼႆႉ သမ်ႉတေၽႄႈတိူၼ်းၵႂႃႇတိၵ်းတိၵ်းၼႆႉ ဢၼ်ၼႆႉၵေႃႈ ပဵၼ်ဢၼုမေႃးတၼႃႇ ၸူမ်းၸူမ်းတႄႉတႄႉ။ ၵူၺ်းၵႃႈ မိူဝ်ႈယူႇၸွမ်းပေႃႈမုၼ်ၼႆႉ ၵႂႃႇတီႈလႂ်ၵေႃႈ တႄႇမႃးတိၵ်းတိၵ်းၼႃႇ။ မိူၼ်ၸိူင်ႉၼႆႉ တီႈဝႃႈ ၽႃႇသႃႇၶဝ်ဝႃႈ မႃးတႄႇမႃး မၼ်းယၢပ်ႇတၵႃႇႁဝ်းၶဝ်ၼႆႉ။ ၵူၺ်းၵႃႈ ပေႃးၵႂႃႇတႄႇ ပေႃႈမုၼ်ၵႂႃႇတႄႇမႃးတီႈလႂ်ၵေႃႈယဝ်ႉ ၵူၼ်းၵေႃႈၵႂႃႇၼမ်ၼႃႇ။ ယိင်ႈတႄႇမႃး ယိင်ႈၶႅၼ်းၼမ်ဢႃႈ။ ၸင်ႇၵႂႃႇတီႈ ထၢတ်ႈႁူၺ်ႈဝွၼ်ၼႆႉ ဢွၼ်တၢင်းသုတ်းၼႆႉ မီးသင် တၵႃႇၵေႃႈၼမ်ၸိူင်ႉၼႆ ၼွၼ်းၸွမ်းတူၼ်ႈမႆႉၸွမ်းတေႃႇ ၵႂႃႇတီႈထမ်ႈဝူဝ်းၵေႃႈ ၾူၼ်တူၵ်းႁူဝ်ႁူဝ်ႁႃႈၵေႃႈ ၼွၼ်းၸွမ်းၵူမ်ႇၸွမ်းလိၼ်ၸိူင်ႉၼၼ်ၼႆႉ ၵူၼ်းဢဝ်တြႃးၸိူင်ႉၼၼ်ၵေႃႈ မီးၼမ်ၼႃႇ။ ၵေႃႈၼၼ်ႉလႄႈ မိူၼ်ၸိူင်ႉၼင်ႇတီႈၼႆႈၼႆႉၵေႃႈ တႄႇငဝ်ႈ ၼိုင်ႈ သွင် သၢမ် သီႇ ႁႃႈ မႃး မႃးလႄႈၵေႃႈ ၵေႃႈလႆႈဝႃႈလီမႃးတႄႉတႄႉၼႆႉ မိူၼ်ၸိူင်ႉတၵႃႇၶဝ် တီႈဝႃႈပဵၼ်ၵူၼ်းၵေႃႇသၢင်ႈႁဵတ်းသၢင်ႈ ဝႃႈၶတ်းၸႂ်တႄႉတႄႉဝႃႈၼႆႉ တွၼ်ႈတႃႇပိူၼ်ႈႁပ်ႉ တွၼ်ႈယေႃးၵီႇႁဝ်းၶဝ်ၼႆႉၼႃႇ သႃႇထုပၼ်ဢိတ်းၼေႃႈ။ ပေႃးဢမ်ႇၼၼ်တႄႉ ႁဝ်းလႆႈၼွၼ်းၸွမ်းတူၼ်ႈမႆႉဢႃႈၼႆႉ။ ၵေႃႈၼၼ်ၵေႃႈ တေၶႆႈၼႄဢိတ်းၵေႃႈ ၵႃႈၼၼ်ႉၵေႃႈၼႃႇ ႁူမ်ၸူမ်းမၼ်းၼႃႇ ႁဝ်းၵေႃႈဝႃႈ ႁဝ်းၶဝ်ႈၸႂ်ဝႃႈ ပေႃးမုၼ်ႁူႉ ပေႃးမုၼ်ၼႆႉၵေႃႈ ပေႃးမုၼ်ၼႆႉ တိုၼ်းႁူႉဢႃႈၼႃႇ တိုၼ်းႁူႉ ပေႃးမုၼ်ၼႆႉ ႁူႉလမ်သေလၢႆၼမ်ၼႆႉၼႃႇ ၵူၺ်းၵႃႈ ပေႃးမုၼ်ၼႆႉ တေသွၼ်တြႃးၸႅတ်ႈလၢႆလၢႆၼႃႇ။ မီးၵူၼ်းမႃးထၢမ်ဝႃႈ ပုၼ်ႈႁၼ်ၼၼ်ႉႁူႉၼႆႉ ႁၼ်မူတ်းဢႃႈ ၵေႃႈၵမ်း မၼ်းလူဝ်ႇႁူႉၼႆႉ လူဝ်ႇႁူႉ မၼ်းပဵၼ်တၢင်းၵႂႃႇၼိပ်ႉပၢၼ်ႇၼႆႉ ဢၼ်လႄႈ တၢင်ႇဝႃႈ တီႈႁဝ်းႁဵတ်းႁဝ်းသၢင်ႈ တင်းမူတ်းတင်းသဵင်ႈၼႆႉ ပေႃးမူတ်းၵေႃႈ ႁူႉမၼ်းတင်းလႃႈ ႁူႉမၼ်းတင်း တႄႉဝႃႈ ၸွႆႈၵၼ်ၼႆႉ သိုပ်ႇၼႆႉၵႂႃႇၼႆႉၵေႃႈ ယေႃးၵီႇႁဝ်းၶဝ် တၵႃႇႁဝ်းၶဝ်ၼႆႉ မႃးၺႃးတြႃးဢၼတ်ႉတယဝ်ႉ တေသူႈႁႃႉ တေထွႆ မႃးၽုၵ်ႈတႄႉ မိူဝ်းၼေႃႈ သူႈၼႃႇ။ ၵမ်းၼၼ်ႉလႄႈ ပေႃးဝႃႈၸိူင်ႉၼၼ်ၼႆ သိုပ်ႇၼႆႉၵႂႃႇၼႃႈၼႆ ၸိူင်ႉဝႃႈ ၼႂ်းမိူင်းတႆးၼႆႉၼေႃႈ ၸဝ်ႈသြႃႇ ၸဝ်ႈလူင်ပႃႇ ဢွၼ်ႁူဝ်ၼမ်းၼႃႈၼႆ တၵႃႇၸွင်ႇလႆႈၽွမ်ႉၸွမ်း ပေႃးဝႃႈတၵႃႇ ဢူဝ်း တီႈၼႆႈ ပိူၼ်ႈၼင်ႈတြႃးၼမ် ဢမ်ႇမီးမႄႈၶူဝ်းဝႃႈၼႆၼႆ ၸွင်ႇလႆႈၽွမ်ႉ ၼႆၵေႃႈလီၼႃႇ။ တၢင်ႇမဵဝ်းၵေႃႈမိူၼ်ၵၼ်ၼႆႉ ၸွႆႈၵၼ်ၵႂႃႇတိၵ်းတိၵ်း။ ၵွပ်ႈသင်လႄႈၼႆ ပေႃးမုၼ်လၢတ်ႈတႄႉသေဝႃႈ ပေႃးႁဝ်းႁူႉယဝ်ႉ ၶဝ်ႈၸႂ်ယဝ်ႉၼႆ ႁႂ်ႈပိူၼ်ႈႁူႉၸွမ်း ၶဝ်ႈၸႂ်ၸွမ်းၼႆ ၽြႃးပဵၼ်ၸဝ်ႈၵေႃႈသွၼ်ဝႆႉ ပေႃးမုၼ်ဢဝ်မႃးလၢတ်ႈၼႆၵေႃႈ မႃးလၢတ်ႈၸိူင်ႉၼၼ်။ ပေႃးဝႃႈႁဝ်းႁူႉယဝ်ႉ ၶဝ်ႈၸႂ်ယဝ်ႉ မၼ်းလီၸိူင်ႉႁိုဝ်ၼႆ ႁဝ်းၵေႃႈဢဝ်ၵႂႃႇမွၵ်ႇၵႂႃႇလၢတ်ႈၼႃႇ။ ၵူၺ်းၵႃႈ တြႃးဢၼတ်ႉတၼႆႉ မၼ်းပဵၼ်တြႃးၸႂ်တြႃးမၢၼ်ႇ မၢင်ပွၵ်ႈၵေႃႈ ႁဝ်းတေလၢတ်ႈသိုဝ်ႈသိုဝ်ႈၵေႃႈဢမ်ႇလႆႈၼႃႇ ၵႃႈၵေႃႈၼႃႇ။ မိူဝ်းထိုင်တီႈႁိူၼ်းၼႃႇ ႁဝ်းဝႃႈ ဢသင်ၵေႃႈပဵၼ်ဢတ်ႉတမၼ်းမူတ်း ဢၼ်ပဵၼ်ဢၼတ်ႉတမၼ်းမူတ်း မၼ်းပွင်ႇၵၼ် မၼ်းပွင်ႇၵၼ်။ ၵေႃႈၼၼ်ႉလႄႈ တြႃးဢၼတ်ႉတ ဝႃႈပဵၼ်တြႃးပၺ်ႇၺႃႇၼႆႉ ႁႂ်ႈၶဝ်ႈၸႂ်တီႈၼႆႈ ႁဝ်းၽိုၵ်းၼႆႉ ႁဝ်းၽိုၵ်းဢဝ်ၺၢၼ်ႇပၺ်ႇၺႃႇၼမ်ၼႃႇ။ ပေႃးမၼ်းလႆႈၼႄႉၼွၼ်းသေဝႃႈ ၺၢၼ်ႇပၺ်ႇၺႃႇၼႆႉ မၼ်းတိုၼ်းပေႉၼႂ်းလေႃးၵ မၼ်းတိုၼ်းပေႉၼႂ်းလေႃးၵီႇ။ ၽြႃးပဵၼ်ၸဝ်ႈၵေႃႈသွၼ်ၸိူင်ႉၼၼ်ၼႃႇ။ ႁဝ်းတေလႆႈမီးၺၢၼ်ႇပၺ်ႇၺႃႇတိၵ်းတိၵ်း ၼႆႉ လီသေပိူၼ်ႈၼႆႉ ၽၢၵ်ႇတၵႃႇႁဝ်းၶဝ်ဝႃႈ မိူဝ်ႈတီႈႁိူၼ်းတီႈယေးၼႆႉၵေႃႈ ႁဝ်းၵေႃႈၽိုၵ်းတြႃးဢၼတ်ႉတႁဝ်းၼႆႉ ပေႃးဝႃႈပိူၼ်ႈပွင်ႇၼႆၵေႃႈလၢတ်ႈ ပေႃးပိူၼ်ႈပွင်ႇၼႆၵေႃႈ ႁဝ်းၵေႃႈလၢတ်ႈၼႃႇ။ မၼ်းလႆႈ မၼ်းပွင်ႇဢႃႈ။ ဝႃႈတီႈႁဝ်းႁဵၼ်းႁူႉမႃးၵူႈဝၼ်းဝႃႈ တြႃးပၺ်ႇၺႃႇလႄႈ ပိင်ႇၺႃႇလႄႈ တြႃးပရမတ်ႉၼႆႉ မၼ်းၶဝ်ႈၵၼ်။ ပေႃးဝႃႈ ၵူၺ်းၵႃႈ ပေႃးႁဝ်းႁူႉၸၵ်းဢႃႈၼႆႉ ႁဝ်းႁူႉၸၵ်းတင်းသွင်မဵဝ်းၼႆႉ မၼ်းၶဝ်ႈၵၼ်မူတ်းမူတ်းၼႃႇ။ ၵေႃႈလႄႈ ႁဝ်းၶဝ်ႈၵၼ်ၼႆႉ မႃးပေႃးဝႃႈႁဝ်းႁူႉ ႁဝ်းၵေႃႈ မိူၼ်ၸိူင်ႉၼင်ႇ ၸဝ်ႈသြႃႇလၢတ်ႈၼၼ်ႉ မၢင်ပွၵ်ႈ ႁဝ်းၵေႃႈလႆႈသၢင်ႈၶတ်းပိူၼ်ႈ ႁဝ်းၵေႃႈႁဵတ်းၵႂႃႇၸွမ်းပိူၼ်ႈၼၼ်ႉၼႃႇ။ ၽိင်ႈထုင်းပိူၼ်ႈမီးၸိူင်ႉႁိုဝ်ၼၼ်ႉၵေႃႈ ႁဝ်းၵေႃႈႁဵတ်းၸိူင်ႉၼၼ်။ ၵေႃႈပိူၼ်ႈၵူၼ်းမေႃႁူႉသင်သေၼႆၵေႃႈ ႁဝ်းၵေႃႈမွၵ်ႇလၢတ်ႈလၢတ်ႈၼႆ။ ပေႃးမိူဝ်းၼႃႈၶႃးပၢႆမႃးၼႆၵေႃႈ ပေႃးႁဝ်း ယေႃးၵီႇႁဝ်းၶဝ်ၼႆႉ လႆႈၽိုၵ်းၵႂႃႇ လႆႈႁၼ်ၵၼ်တၢင်းၵူၺ်းၼႆ မၼ်းၽၢတ်ႇလႄႈ တြႃးဢၼတ်ႉတၼႆႉ ၵေႃႈမုၼ်လၢတ်ႈတႄႉသေဝႃႈ တြႃးၼႆႉ မၼ်းမိူၼ်ၸိူင်ႉၼင်ႇ ၵႂၢင်ဝႃႈၽၢၼ်းဝႃႈၼႆၼႆႉ ၵႂၢင်ဝႃႈၽၢၼ်းၼႆႉ ႁွင်ႉၵႃႈၶႂ်ႈမႃး ၵူၺ်းၵႃႈဢဝ်ၵိူဝ်မႃးပၼ်မၼ်းၵိၼ်ၼႆဝႃႈ။ ပေႃးမၼ်းလႆႈၵိၼ်ၵိူဝ်ၼႆ ႁွင်ႉမႃးငၢႆႈငၢႆႈဢႃႈ။ ယၢင်ႇတြႃးဢၼတ်ႉတၼႆႉ ၼင်ႈ ပေႃးဝႃႈ ၵႂႃႇတီႈဢၼတ်ႉတၼွင်ၶဵဝ်ၼႆႉ ၼင်ႈၶႃႈ 2 ၸူဝ်ႈမူင်းၼႆႉ ဝႃႈ ၵႂႃႇႁေ ၵႂႃႇၵူဝ်ၼႃႇ 2 ၸူဝ်ႈမူင်းၼႆႉၼႃႇ ၼင်ႈ 10 မိၼိတ်ႉတႄႉၵေႃႈ ဢူဝ်ႈ သမေႃးၶႂ်ႈလႅၼ်ႈပၢႆဢႃႈ။ ဢၼ်ၼႆႉ ဢမ်ႇႁတ်း ၵူၺ်းၵႃႈ ပေႃးမႃးၽၢၼ်ႇၼႆႉ မႃးၽိုၵ်း မႃးၶဝ်ႈၸႂ် မိူၼ်ၸိူင်ႉၼၼ် ႁဝ်းၸဝ်ႈသၢမ်ပႃးၼၼ်ႉ လၢတ်ႈလၢတ်ႈမွၵ်ႇမွၵ်ႇ ယဝ်ႉၵေႃႈ ၽိုၵ်းၽိုၵ်းထွမ်ႇထွမ်ႇ တိၵ်းတိၵ်း ဢူဝ်ႈ မၼ်းမီးသင်ၸႅတ်ႈၼႆၼႆ သင်ဢၼ်ၼႆႉ ၼင်ႈၵႂႃႇ 1 ၸူဝ်ႈမူင်းၵူၺ်းၵေႃႈ ဢေႇ ဢၼ်ၼၼ်ႉ မႃးလႄႈၼႃႇ ၸွင်ႇပႃးဢေႇ မၼ်းပႃးဢေႇဢႃႈ တိုၵ်ႉၼမ်မႃး 1 ၸူဝ်ႈမူင်းၼႆႉ ၼမ်ၼႃႇ။ ၵွပ်ႈၼၼ်လႄႈ ပေႃးႁဝ်းၼင်ႈတြႃးတႄႉတႄႉ 1 ၸူဝ်ႈမူင်းၼႆႉ ဢိတ်းလဵဝ် 1 ၸူဝ်ႈၼၼ်ႉ ဢဝ်ဝႆႉတႃႇၼင်ႈ လိုဝ်ႈႁိူဝ်ႉႁဝ်း တီႈႁိူဝ်ႉၼႃႇ ယႃႇလိုမ်း ၼင်ႈတိၵ်းတိၵ်း 1 ၸူဝ်ႈမူင်းၼႆႉ ဢိတ်းလဵဝ်ဝႆႉ။ တီႈတႅမ်ႇသုတ်းၼႆႉၵေႃႈ ပေႃးႁဝ်းမီးဝၼ်းသိၼ်ဝၼ်းထမ်း မီးႁဝ်းလိုဝ်ႈႁဝ်းၵၢၼ်ၼႆႉၵေႃႈ ႁဝ်းၼင်ႈ 2 ၸူဝ်ႈမူင်းၼိုင်ႈၼႆႉ ႁဵတ်းၼႆတိၵ်းတိၵ်း။ 1 ၸူဝ်ႈမူင်းၼႆႉ ပွင်ႇဝႃႈပဵၼ်လိုဝ်ႈႁိူဝ်ႉၼႆႉ ၵူႈဝၼ်း ၵူႈဝၼ်း ပဵၼ်တႄႉ ဢမ်ႇၶႂ်ႈလႃႇသင်ဢႃႈ။ ၵွပ်ႈဝႃႈႁဝ်းႁူႉမူတ်းယဝ်ႉလူးဝႃႈ မီးသင်ပဵၼ်ဢၼတ်ႉတၼႆႉ ယိင်ႈမႃးၼမ်ၵေႃႈ မၼ်းပဵၼ်ယိင်ႈတြႃး ယိင်ႈၶႅၼ်းလီၼႆႉ ၶဝ်ႈၸႂ်ၼႃႇ။ ဢေႃႈ ယေႃးၵီႇႁဝ်းၶဝ် ၽိုၵ်းပဵၼ် ၶဝ်ႈၸႂ်ပဵၼ် မိူၼ်ၸိူင်ႉၼင်ႇဝႃႈ ႁဝ်းမႃးတီႈၼႆႈ ႁဝ်းမႃးၽိုၵ်းႁေႃႈၵႃးၼႆႉ ပေႃးႁေႃႈၵႃးပဵၼ်ၵေႃႈ ဢၼ်ၼၼ်ႉၼႃႇ ပဵၼ်ပဝ်ႉမၢႆၶွင်တီႈႁဝ်းမႃးတီႈၼႆႈၼႃႇ။ ႁဝ်းႁေႃႈၵႃးမေႃ ႁဝ်းလဵဝ်ႉသၢႆႉလဵဝ်ႉၶႂႃမေႃ ၵႂႃႇၺႃးသင်ၵေႃႈ ႁဝ်းမေႃႁူႉၸၵ်း ဢၼ်ၼၼ်ႉၼႃႇ လီသုတ်းဢႃႈ။ ၵွပ်ႈဝႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈသွၼ်ႁဝ်း လွတ်ႈပူၼ်ႉႁဝ်းမေႃႁဵတ်းႁင်းၵူၺ်းဢႃႈ။ ပွင်ႇပိုင်ႈ ပေႃးမိူဝ်းၼႆႉ ဢမ်ႇၶဝ်ႈၸႂ် ဢမ်ႇလူင်ႉလႅင်း ဢမ်ႇၼၼ်ၵေႃႈ ၶိုၼ်းၸမ်ၶမ်သင်ၼႆၵေႃႈ ထၢမ်မႃးၼႃႇ။ ထၢမ်မႃး မိူၼ်ၸိူင်ႉၼင်ႇ တီႈဝတ်ႉဢၼတ်ႉတ ၸဝ်ႈၶူးလူင်ပၢင်ႇၶဝ်ၵေႃႈ မီးၾဵတ်ႉၼႆႉ မီးလၢႆး မီးသင်ၼႆႉ သွပ်ႇထၢမ်မႃး ထၢမ်မႃး ႁႂ်ႈမၼ်းပဵၼ်ပွၼ်းလီတေႃႇႁဝ်းၼႆႉ။ ပေႃးဝႃႈႁူႉၼႆၵေႃႈ ႁဵတ်းၵႂႃႇတိၵ်းတိၵ်းၼႆႉ။ ပေႃးဝႃႈ မီးပၢင်တြႃးမိူဝ်းၼႃႈမႃးၼႆ ပေႃးဝႃႈပႆႇလၢပ်ႇၵေႃႈ ႁႂ်ႈမႃးထႅင်ႈ ၸွင်ႇပႃးလၢပ်ႇ။ မိူဝ်ႈၼႆႉတႄႉ ဢမ်ႇလၢပ်ႇၼေႃႈ။ ပေႃးဝႃႈမီးပၢင်တြႃးမႃးတႄႉ ဢမ်ႇၸၢင်ႈဝႃႈ ဢမ်ႇတၼ်းဢေႃႈၼႆ ၵၢၼ်ၼၼ်ႉၵၢၼ်ၼႆႉၼႆ ဝႃႈတၢင်းၼႆႉ။ လီယဝ်ႉၼႃႇ သႃႇထု။